မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၶႄႇလွမ်ႉႁူဝ်ႉပူၼ်ႉပႅၼ်ၶဝ်ႈၽႅၼ်ႇလိၼ်မိူင်းတႆး လွင်ႈၼႆႉပဵၼ်ၵႂႃႇတီႈလႂ် ယွၼ်ႉၵွပ်ႈပိူဝ်ႈသင်လႄႈႁဵတ်းၸိူင်ႉၼႆ တၢင်းၾၢႆႇလူင်ပွင်ၸိုင်ႈၶႃႈလူး သမ်ႉဝႃႈၸိူင်ႉႁိုဝ်လႄႈ ၸိူင်ႉၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶႄႇမီးလွင်ႈတူင်ႉၼိုင်ႁဵတ်းသၢင်ႈ ႁဵတ်းႁူဝ်ႉၼႆဢေႃႈ။ ပေႃးယဝ်ႉၵေႃႈ မီးလွင်ႈပူၼ်ႉပႅၼ်ၶဝ်ႈမႃးၼႂ်းသွင်ပိုၼ်ႉတီႈ ၼႂ်းမိူင်းတႆးပွတ်းႁွင်ႇၼႆၶႃႈ။ ယူႇတီႈၸုမ်းၽဵၵ်ႉသဵင်ၵူၼ်းၼုမ်ႇဝႃႉ ဝႃႉယုတ်ႉဝွႆႉသ် ၼႆၶႃႈ ၵေႃႈလႆႈပိုၼ်ၽႄႈၶႅပ်းႁၢင်ႈၶႃႈၼေႃႈ ၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်း ၵဵဝ်ႇလူၺ်ႈလွင်ႈဝႃႈ ၶႄႇၶဝ်တိုၵ်ႉမီးလွင်ႈၵေႃႇသၢင်ႈႁူဝ်ႉ ႁႄႉၵင်ႈလႅၼ်လိၼ် ယဝ်ႉၵေႃႈပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆးၶႃႈၼေႃႈ ပဵၼ်တီႈၼႃႈတီႈၶွင်ၸုမ်းယိပ်းၵွင်ႈၵၢင်ႇသွင်ၸုမ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈထီႉၼိုင်ႈၼႆႉတႄႉၵေႃႈ ပဵၼ်တီႈသိုၵ်းၵူဝ်းၵၢင်ႉ MNDAA ၼႆၶႃႈ။ လႆႈႁူႉဝႃႈ ပိုၼ်ႉတီႈဢၼ်ႁဵတ်းသၢင်ႈႁူဝ်ႉလႅၼ်လိၼ်ၼႆႉတႄႉၵေႃႈ ပဵၼ်တၢင်းပွတ်းတွၼ်ႈ လၢၼ်ႇၶျိၼ်းသူၺ်ႇႁေႃႇ ၵျူႇၵူၵ်ႉ ပၢင်ႇသၢႆး ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပိုၼ်ႉတီႈႁိမ်းမႄႈၼမ်ႉသူၺ်ႇလီႇ လႆႈႁူႉဝႃႈ တီႈလၢၼ်ႇၶျိၼ်းသူၺ်ႇႁေႃႇၼႆႉ မီးလွင်ႈၵေႃႇသၢင်ႈလၢၼ်ႇၵူဝ်ထတ်းတီႈမႂ်ႇ လႄႈတင်းႁူဝ်ႉမႂ်ႇ လႄႈၸိူင်ႉၼႆၶႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈလၢတ်ႈဝႃႈ လၢၼ်ႇၶွင်ၶႄႇၼႆႉၶႃႈၼႃ ၶဝ်မီးလွင်ႈၵေႃႇသၢင်ႈသေၵေႃႈ ပူၼ်ႉပႅၼ်ၶဝ်ႈမႃးတီႈၼႂ်းၽႅၼ်ႇလိၼ်မိူင်းတႆးၶႃႈၼေႃႈ။ မၼ်းမိူၼ်မိူဝ်ႈၵွၼ်ႇတီႈပူၼ်ႉမႃးယဝ်ႉၼၼ်ႉၶႃႈၼေႃႈ မၼ်းပူၼ်ႉပႅၼ်ၶဝ်ႈမႃးသေၵေႃႈ ထိုင်တီႈႁဵတ်းႁႂ်ႈ ႁိူၼ်းၵူၼ်းဝၢၼ်ႈမွၵ်ႈသၢမ်လင်ၼႆႉ ယဵၼ်းပဵၼ်ယူႇဝႆႉၼႂ်းၾင်ႇမိူင်းၶႄႇၵႂႃႇ ႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းႁူပ်ႉထူပ်းပႃး လွင်ႈၸႂ်ႉတိုဝ်း လူတ်ႉပႅၵ်ႉႁူဝ်း ၵႃးယႂ်ႇၵႃးလူင် လႄႈၸိူင်ႉၼႆၶႃႈၼေႃႈ မႃးႁဵတ်းၵၢၼ်ၵေႃႇသၢင်ႈ ႁဵတ်းၸိူင်ႉၼႆဢေႃႈ။ သမ်ႉပေႃးၼမ်လူင်ဝႆႉ ႁဵတ်းၼႆၶႃႈဝႃႈၼႃ။ ၵူၼ်းဝၢၼ်ႈတႄႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ လွင်ႈဢၼ်တီႈပေႃႇပဵၼ်မီးမႃး လွင်ႈႁဵတ်းၸိူင်ႉၼႆၼႆႉတႄႉၵေႃႈ လႅပ်ႈတေမီးလွင်ႈဢုပ်ႇဢူဝ်းတူၵ်းလူင်းၵၼ်တင်းသွင်ၾၢႆႇ ဝူင်ႈၵၢင်ၶႄႇလႄႈတင်းၸုမ်းၵူဝ်းၵၢင်ႉ ဝႃႈႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတီႈၼိုင်ႈၶႃႈ ပဵၼ်တီႈပိုၼ်ႉတီႈဝႃႉ UWSA ၼႆၶႃႈဢေႃႈ။ ပိုၼ်ႉတီႈတီႈၼႆႉသမ်ႉၼႆႉ မၼ်းယူႇတီႈလၢၼ်ႇၼမ်ႉမႂ်ႇ ၼမ်ႉထိတ်ႉၼေႃႈ ဢမ်ႇၼၼ်ၵေႃႈ လၢၼ်ႇဝၢၼ်ႈၶႃးၼႆၶႃႈဢေႃႈ။ ဢၼ်ၼႆႉ သဵင်ၼႂ်းပိုၼ်ႉတီႈ ၸင်ႇဢွၵ်ႇဝႃႈၸိူင်ႉၼႆၶႃႈ ပီႈၼွင်ႉၶႃႈ ၽိူမ်ႉထႅမ်မႃးလႆႈၶႃႈၼႃ။ ယွၼ်ႉၵွပ်ႈပိူဝ်ႈဝႃႈ ၶေႃႈမုၼ်းၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၼႆၶႃႈ။ မၼ်းပွင်ႇဝႃႈ လွင်ႈၼႆႉၼႆႉၼႆ လိူဝ်သေဝႃႈ ၶၢဝ်ႇၼႂ်းတူင်ႇဝူင်းႁဝ်းၶႃႈယဝ်ႉ ၶၢဝ်ႇၼွၵ်ႈမိူင်းၼႆႉ ပိူၼ်ႈၵေႃႈပိုၼ်ၽႄႈပႃးၼႆဢေႃႈ။ လႆႈႁူႉၶေႃႈမုၼ်းတီႈၵူၼ်းဢၼ်ၵႂႃႇႁဵတ်းပပ်ႉၶၢမ်ႈလႅၼ်လိၼ်ၼၼ်ႉ ႁူပ်ႉထူပ်းႁၼ်ဝႃႈ ႁူဝ်ႉလႅၼ်လိၼ်ဢၼ်မႂ်ႇၼႆႉၶႃႈၼႃ သၢင်ႈၶိုၼ်ႈမႃးႁဵဝ်ႇၵေႃႈ မီးလွင်ႈပူၼ်ႉပႅၼ်ၶဝ်ႈမႃးၼႂ်းပိုၼ်ႉတီႈမိူင်းတႆး ႁဵတ်းၸိူင်ႉၼႆဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ လႆႈႁူႉဝႃႈ တီႈႁိမ်းႁွမ်းဢၼ်မီးၼမ်ႉၼႆႉၶႃႈၼႃ ၼမ်ႉလဵၵ်ႉလဵၵ်ႉၼႆႉ ပဵၼ်သဵၼ်ႈမႅင်ႇလႅၼ်လိၼ် သဵၼ်ႈႁႄႉလႅၼ်လိၼ် ႁဵတ်းၼႆၼႃ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ ၼမ်ႉႁွင်ႈဢွၼ်ႇဢၼ်ၼႆႉၼႆႉၶႃႈ ယူႇဝႆႉတၢင်းၾၢႆႇႁူဝ်ႉ ထုင်ႉၺႃးႁူဝ်ႉၶွင်ၾၢႆႇၶႄႇၶဝ်ၼၼ်ႉၼႆ လွမ်ႉႁွပ်ႈၵႂႃႇယဝ်ႉၼႆၶႃႈဢေႃႈ။ တေလႆႈဝႃႈ ၼမ်ႉႁွင်ႈဢၼ်ၼႆႉၵေႃႈ ယူႇတၢင်းၾင်ႇမိူင်းၶႄႇယဝ်ႉယဝ်ႉ ႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်ၸိူင်ႉၼႆၼႆၶႃႈၼေႃႈ။ လွင်ႈတီႈဢၼ်ႁိူၼ်းယေးၵူၼ်းဝၢၼ်ႈလႄႈ ၼမ်ႉႁွင်ႈ တီႈဢၼ်ယၢမ်ႈဢဝ်ၸႂ်ႉတိုဝ်းပဵၼ်ပိုၼ်ႉတီႈႁႄႉၵင်ႈလႅၼ်လိၼ် ထုၵ်ႇၺႃးဢိုၼ်ၶဝ်ႈၵႂႃႇယူႇတၢင်းၾၢႆႇမိူင်းၶႄႇ လူၺ်ႈတီႈတၢင်းၾၢႆႇၵူဝ်းၵၢင်ႉ MNDAA လႄႈ ဝႃႉ UWSA ၼိမ်ဝႆႉယူႇၼၼ်ႉၼႆ မၼ်းၼႄႁႂ်ႈႁၼ်ဝႃႈ သွင်ၸုမ်းၼႆႉၼႆၵေႃႈ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈၵၼ်တင်းၶႄႇ မီးလွင်ႈဢုပ်ႇဢူဝ်းၵၼ် ဝႃႈသင်ဝႃႈႁဵတ်းၼႆၼၼ်ႉၶႃႈၼႃၼေႃႈ။ ပဵၼ်သမ်ႉဝႃႈ ဢမ်ႇႁၼ်လီဝႃႈၼႆသေတႃႉၵေႃႈ တၢင်းၾၢႆႇၽူႈႁူႉၶဝ်တႄႉၵေႃႈ ႁၼ်ထိုင်ဝႃႈ ၶဝ်ၼႆၵေႃႈ ၼိမ်ဝႆႉပိူဝ်ႈတႃႇႁၵ်ႉသႃ လွင်ႈတီႈဢၼ်လႆႈႁပ်ႉလွင်ႈၵမ်ႉၸွႆႈ ၾၢႆႇတၢင်းမိူင်းၶႄႇၼႆၼေႃႈ ဢမ်ႇဝႃႈတေပဵၼ်ၾၢႆႇတၢင်းၵၢၼ်မိူင်းႁႃႉ ၾၢႆႇတၢင်းမၢၵ်ႈမီးႁႃႉ ပၢႆးမၢၵ်ႈမီးႁႃႉ လွင်ႈၵႃႉလွင်ႈၶၢႆႁႃႉ ဝႃႈၸိူင်ႉၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈ တၢင်းၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ်ၼႆၵေႃႈ ပေႃးဝႃႈမႃးတူၺ်းတႄႉ သမ်ႉပေႃးဢမ်ႇၶႂ်ႈမီး ၼႂ်းလွင်ႈဢၼ်ဢွၵ်ႇမႃးလၢတ်ႈ ဢွၵ်ႇမႃးတၵ်ႉ လွင်ႈပိူင်ပဵၼ် လွင်ႈပဵၼ်ပၢႆးလႅၵ်ႈလၢႆႈၼႂ်းပွၵ်ႈၵမ်းၼႆႉၼၼ်ႉၼႃၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈဢၼ်ဝႃႈမႃးသွင်တီႈၼႆႉၵေႃႈ မၼ်းသမ်ႉယူႇဝႆႉၼႂ်းပိုၼ်ႉတီႈၶွင်ၸုမ်းလုၵ်ႉၽိုၼ်ႉ ၵုမ်းၵမ်ဝႆႉၼႄႇၼႃ။ ပေႃးယဝ်ႉၵေႃႈ ၸိူင်ႉၼင်ႇတီႈႁူႉၵၼ် ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃၼေႃႈ။ ၵေႃႈယူႇဝႆႉၼႂ်းပိုၼ်ႉတီႈဝႃႉလႄႈတင်းၵူဝ်းၵၢင်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၶႄႇသမ်ႉႁၼ်ထိုင်ၼႂ်းပိုၼ်ႉတီႈၸိူဝ်းၼႆႉၼႆႉ ဝႃႈၸိူင်ႉႁိုဝ်လႃႇ ႁဵတ်းသင်လႄႈ သမ်ႉႁဵတ်းၸိူင်ႉၼႆၼႆဢေႃႈ။ လႆႈႁူႉဝႃႈ လွင်ႈၵေႃႇသၢင်ႈလၢၼ်ႇမႂ်ႇလႄႈ ႁူဝ်ႉဢၼ်မႂ်ႇၼႆႉၼႆ ပဵၼ်လွင်ႈႁၢင်ႈႁႅၼ်း လွင်ႈၽွမ်ႉတူဝ်ႈတၼ်း တွၼ်ႈတႃႇ ၶူင်းၵၢၼ်ပၢႆးမၢၵ်ႈမီး ၶႄႇမိူင်းႁူမ်ႈတုမ် CMEC ၼႆၶႃႈဢေႃႈ။ တၢင်းၾၢႆႇၶႄႇတႄႉၵေႃႈ ၶႂ်ႈႁႂ်ႈပိုၼ်ႉတီႈ ၶျိၼ်းသူၺ်ႇႁေႃႇ လႄႈ ၼမ်ႉမႆႇၼႆႉ ပဵၼ်ၽၵ်းတူဢၼ်လွတ်ႈၽေး လႄႈ ၶိုတ်းၵၢပ်ႈၶိုတ်းပၢၼ် တီႈသုတ်း တွၼ်ႈတႃႇၵၢၼ်တေႃႉသူင်ႇ တၢင်းၵိၼ်တၢင်းယမ်ႉ ၵုၼ်ႇၵႃႉတၢင်းၶၢႆၶႃႈၼေႃႈ ဢၼ်လုၵ်ႉတီႈသမုတ်ႉတရႃႇဢိၼ်းတီးယႃး ႁေၵေႃႈ ၶဝ်ႈသူႇၸူးတီႈယူႇၼၢၼ်ႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၽွၼ်းတုမ်ႉယွၼ်ႈ ၼႂ်းပိုၼ်ႉတီႈၶႃႈ။ ၵူၼ်းဝၢၼ်ႈတႄႉၵေႃႈ ၼႆၵႃႈလႆႈသုမ်းသုၼ်ႇ မိူၼ်ၸိူင်ႉတီႈလိၼ်ဝႃႈ ႁိူၼ်းယေးၶဝ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ ၶဝ်ဢမ်ႇၽွမ်ႉၸွမ်း ၶဝ်ဢမ်ႇယွမ်းဝႃႈၼႆသေတႃႉၵေႃႈ ၶဝ်ၵေႃႈဢမ်ႇၸၢင်ႈႁိုဝ်ၼေႃႈ။ ယွၼ်ႉၵွပ်ႈဝႃႈ ယူႇတႂ်ႈဢႃႇၼႃႇဢေႃးၸႃႇၼႆသေလႄႈ ၵႃႈလႆႈယွမ်း ႁေၵေႃႈ ႁဵတ်းၸွမ်းၵႂႃႇ ႁဵတ်းၸိူင်ႉၼႆဢေႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ႁုပ်ႈႁုပ်ႈမၼ်းၼႆၶႃႈ။ လွင်ႈတီႈဢၼ်ၶႄႇၶဝ် မီးလွင်ႈတူင်ႉၼိုင် ႁဵတ်းႁူဝ်ႉႁဵတ်းႁၢင်ႁေ ၶဝ်ႈမႃးၸိူင်ႉၼႆၼႆႉ မၼ်းၼႄႁႂ်ႈႁၼ်တႅတ်ႇလႅင်းဝႃႈ သဵၼ်ႈၶဵတ်ႇလႅၼ်လိၼ်ဢၼ်တႄႉၼႆႉၼေႃႈ တီႈၼႂ်းမိူင်းတႆးပွတ်းႁွင်ႇၼႆႉၼႆ မၼ်းဢမ်ႇလႆႈမၵ်းမၼ်ႈလူၺ်ႈပၵ်းပိူင်မၢႆမီႈ ၸႃႉၸိုင်ႈလုမ်ႈၾႃႉဝႃႈသင်ဝႃႈၸိူင်ႉၼႆယဝ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းမၵ်းမၼ်ႈလူၺ်ႈ လွင်ႈဢၼ်ၶႄႇၶဝ် လူဝ်ႇလွင်ႈႁူမ်ႇလူမ်ႈ ပိူဝ်ႈတႃႇလွင်ႈၵၢၼ်ၵႃႉၵၢၼ်ၶၢႆၶဝ် ၼၼ်ႉၵူၺ်းယဝ်ႉ ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းလႆႈပိုင်ႈဢိင်ဢဝ်မႃးတီႈၽဵတ်ႉ ႁူႉတၼ်းၶႄႇၼႆႉ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၶၢဝ်ႇတီႈဢၼ်တႅမ်ႈဝႆႉတင်းၽႃႇသႃႇၵႂၢမ်းထႆး ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၶႃႈႁဝ်းဢၢၼ်ႇၵႂႃႇၸိုဝ်ႈဝၢၼ်ႈမၼ်း ဢမ်ႇပေႃးပီႈႁႃႉသင်ႁႃႉၼႆ ပီႈၼွင်ႉၶႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇမၼ်းပဵၼ်ၸိူင်ႉၼႆတႄႉၶႃႈ တီႈၼႂ်းပိုၼ်ႉတီႈၼႆႉၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေလၢတ်ႈဝႃႈ ဢူဝ်း ၶၢဝ်ႇၼႆႉ ႁဝ်းပေႃးလႆႈထွမ်ႇႁိုင်လၢႆဝၼ်းယဝ်ႉဝႃႈၼႆ။ ၼႂ်းတွၼ်ႈၼႆႉ ဢၼ်တီႈၶႃႈဢဝ်မႃးပၢႆးၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉဝႃႈ ၶၢဝ်ႇၼွၵ်ႈမိူင်းၶႃႈလူး ၸွင်ႇဢွၵ်ႇႁႃႉ၊ ပေႃးဢွၵ်ႇၵေႃႈ ပိူၼ်ႈသမ်ႉဢွၵ်ႇၵႂႃႇၼႅဝ်းၸိူင်ႉႁိုဝ် ဝႃႈၸိူင်ႉႁိုဝ်ၽွင်ႈ လႄႈၸိူဝ်းၼႆႉ ႁဵတ်းၼႆဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်း မိူဝ်ႈဝႃးၼႆႉၵေႃႈ ႁဝ်းၶႃႈလႆႈထွမ်ႇၵႂႃႇယဝ်ႉ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ဝႃႈၼႂ်းဝၼ်းၸၼ် ဝၼ်းထီႉ 11 ၶႃႈ ၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ထၵ်ႉသိၼ် ၶျိၼ်ႇၼဝတ်ႉၼႆႉၵေႃႈ လႆႈၶႂၢင်ႉလုၵ်ႉတီႈၶွၵ်ႈၶင်သေၵေႃႈ ၶဝ်ႈယူႇသဝ်းတီႈႁိူၼ်းလႆႈယဝ်ႉၼႃႇၼေႃႈ။ ၼႂ်းၶၢဝ်းတၢင်း 4 လိူၼ်ၼႆႉ ယင်းတေလႆႈတိုဝ်းၵမ်ႁဵတ်းၸွမ်းၼင်ႇတီႈဢၼ်မီးဝႆႉ ၶေႃႈၼွင်ႇငိူၼ်ႈၶႆ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၼၼ်ႉသမ်ႉမီးသင်လၢႆၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ ၶေႃႈထီႉၼိုင်ႈၼႆႉၵေႃႈ တေလႆႈယူႇသဝ်းၼႂ်းပိုၼ်ႉတီႈ ဢၼ်လၢတ်ႈဝႆႉတီႈၽူႈမီးပုၼ်ႈၽွၼ်းၶဝ်ၵူၺ်းၼႆၶႃႈ။ ၶေႃႈထီႉသွင်ၼႆႉၵေႃႈ ႁႄႉႁၢမ်ႈလွင်ႈဢွၵ်ႇပိုၼ်ႉတီႈၼၼ်ႉၼႃႇၼေႃႈ။ ထီႉသၢမ်ၼႆႉၵေႃႈ ႁၢမ်ႈမီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇလီဢမ်ႇလၵ်းၼႆၼေႃႈ၊ လွင်ႈတီႈဢၼ်ဢမ်ႇၸွမ်းမၢႆမီႈဝႃႈသင်ဝႃႈၸိူဝ်းၼႆႉ။ ၶေႃႈထီႉသီႇၼႆႉၵေႃႈ တေလႆႈႁဵတ်းသၢင်ႈၼႃႈၵၢၼ် ဢၼ်သိုဝ်ႈယူဝ်း ဢၼ်ထုၵ်ႇဢၼ်မႅၼ်ႈ ဢၼ်ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈဝႃႈသင်ဝႃႈၸိူဝ်းၼႆႉ တေဢမ်ႇလႆႈႁဵတ်းဢၼ်လီဢမ်ႇလၵ်းလႄႈ ၼႃႈၵၢၼ်တၢင်းငၢၼ်းဢၼ်သိုဝ်ႈယူဝ်းၼႆၶႃႈဢေႃႈ။ ၶေႃႈထီႉႁႃႈၼႆႉၶႃႈ တေလႆႈတိုဝ်းၵမ်ႁဵတ်းၸွမ်းၼင်ႇ သႃႇသၼႃႇၼႆဢေႃႈ၊ တေဢမ်ႇလႆႈမီးလွင်ႈႁဵတ်းတၢင်းသၢင်ႈဢၼ်ပူၼ်ႉပႅၼ် သႃႇသၼႃႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈထီႉႁူၵ်းၼႆႉၵေႃႈ ႁၢမ်ႈမီးဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ႁၢမ်ႈဢဝ်ၵွင်ႈဝႃႈၸိူဝ်းၼႆႉ ၵိုၵ်းတူဝ်ၼႆဢေႃႈ။ ၶေႃႈထီႉၸဵတ်းၼႆႉၵေႃႈ ႁၢမ်ႈသူႇၸၢႆး ဢမ်ႇၼၼ်ၵေႃႈ တိတ်းတေႃႇၵပ်းသိုပ်ႇတင်း ၵူၼ်းတူၵ်းၶွၵ်ႈ ဢမ်ႇၸႂ်ႈယၢတ်ႈပီႈၼွင်ႉၼႆၶႃႈ။ ၶေႃႈထီႉၸဵတ်းၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ။ ႁၢမ်ႈဢႅဝ်ႇလႄႇၸၢႆး ႁၢမ်ႈတိတ်းတေႃႇၵပ်းသိုပ်ႇတင်းၵူၼ်းတူၵ်းၶွၵ်ႈ တီႈဢမ်ႇၸႂ်ႈယၢတ်ႈပီႈၼွင်ႉတူဝ်ၸဝ်ႈၵဝ်ႇၼႆဝႃႈ။ ၶေႃႈထီႉပႅတ်ႇၶႃႈ တေလႆႈႁၢႆးငၢၼ်းတူဝ် ၵႂႃႇၼႄတူဝ် တီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ၵူႈလိူၼ်လိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပႅတ်ႇၶေႃႈ ဢၼ်ထၵ်ႉသိၼ် ၶျိၼ်ႇၼဝတ်ႉ ၽူႈၼမ်းၵဝ်ႇမိူင်းထႆး တေလႆႈတိုဝ်းၵမ်ႁဵတ်းၸွမ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇတိုဝ်းၵမ်ႁဵတ်းၸွမ်း ပေႃးဝႃႈၼႆၸိုင် ၼႆၵေႃႈ တေၸၢင်ႈထုၵ်ႇၺႃးဢဝ်တူဝ်ၼႆႉ သူင်ႇပွၵ်ႈၶိုၼ်းတီႈၶွၵ်ႈၶင်ၵမ်းလဵဝ် ပေႃးယဝ်ႉၵေႃႈ ၸၢင်ႈမီးတူဝ်တၢမ်ႇၽိူမ်ႉတိူမ်း ဝႃႈႁဵတ်းၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ PPTV တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ပဵၼ်လိူၼ်ထူၼ်ႈထီႉ 5 ၼႆၶႃႈၼေႃႈ ၶၢဝ်းတၢင်း 4 လိူၼ်ၼႆၶႃႈ။ ပေႃးဝႃႈထိုင်မႃးလိူၼ်ထူၼ်ႈထီႉ 9 သင်ဝႃႈတိုဝ်းၵမ်ႁဵတ်းၸွမ်းၼင်ႇ ပႅတ်ႇၶေႃႈတီႈဢၼ်ဝႃႈမႃးၼႆႉသေ ဢမ်ႇမီးလွင်ႈႁဵတ်းတၢင်းသၢင်ႈဢၼ်ၽိတ်းဢၼ်ႁၢင်ႈၼႆတႄႉၵေႃႈ ပေႃးဝႃႈထိုင်မႃးလိူၼ်ထီႉ 9 ၵေႃႈတေလႆႈဝႃႈ ဢၼ်တူဝ်တၢမ်ႇၼႆႉ မူတ်းသဵင်ႈၵႂႃႇယဝ်ႉၵေႃႈ တေပဵၼ်ၵူၼ်းလွတ်ႈလႅဝ်းထၢင်ႇႁၢင်ႈတႄႉတႄႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။